မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ တွၼ်ႈတႃႇၵၢၼ်ၽိုၵ်းႁဵၼ်းႁူႉလွင်ႈၵွင်ႈထၢႆႇ တွၼ်ႈထီႉ 3 ၼႆႉ ၶႃႈတေဢဝ်လွင်ႈၸႂ်ႉၵၢၼ် သႅတ်ႉတိင်ႉ လွင်ႈၵွင်ႈထၢႆႇ မႃးလၢတ်ႈၼႄ ဢူၺ်းၵေႃႉၶဝ် ထႅင်ႈၵမ်းၼိုင်ႈၶႃႈၼႃႈ။ မၼ်းတေမီးမွၵ်ႈႁႃႈႁူဝ်ၶေႃႈၼႆႉၶႃႈၼႃႈ။ ၵူၺ်းၵႃႈ ၼႂ်းႁႃႈႁူဝ်ၶေႃႈၼႆႉ ၶႃႈတေမႃးလၢတ်ႈၵႂႃႇ လၢႆးပွတ်းမၼ်းၵူၺ်းႁေၵွၼ်ႇၶႃႈၼႃႈ။ လွင်ႈသပ်းလႅင်းဝႃႈ လၢႆးၸႂ်ႉမၼ်းပဵၼ်ၸိူင်ႉႁိုဝ်လၢႆလၢႆၼႆၼၼ်ႉ ၶႃႈတေဢမ်ႇၵႂႃႇမူတ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ၼႂ်းႁႃႈၶေႃႈၼၼ်ႉ တႃႇသၢမ်ၶေႃႈၼၼ်ႉ ၶႃႈယၢမ်ႈႁဵတ်းဢွၵ်ႇမႃးဢေႃႈၶႃႈၼႃႈ။ ၶႃႈတေဢမ်ႇႁဵတ်းဝီႇတီႇဢူဝ်ႇဢွၵ်ႇမႃးထႅင်ႈဢေႃႈၶႃႈၼႃႈ။ ၵူၺ်းၵႃႈ ထႅင်ႈသွင်ၶေႃႈၼၼ်ႉ ၶႃႈတေႁဵတ်းဢွၵ်ႇမႃးထႅင်ႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶႃႈဢမ်ႇပႆႇယၢမ်ႈလၢတ်ႈၶႃႈၼႃႈ။ ယွၼ်ႉၼၼ် ၼႂ်းႁႃႈၶေႃႈၼၼ်ႉ တေပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်ၶႃႈၼႃႈ။ ၼႂ်းႁႃႈၶေႃႈၼၼ်ႉ ပဵၼ်ၶေႃႈဢၼ်ၸႂ်ႉၵၢၼ် ဢၼ်လွင်ႈယႂ်ႇလိူဝ်ပိူၼ်ႈ ၼႂ်းၵွင်ႈထၢႆႇၵူႈလုၵ်ႈၶႃႈၼႃႈ။ ၼၼ်ႉၵေႃႈ တေပဵၼ် exposure triangle ၼႆၶႃႈၼႃႈ။ ၼႂ်း exposure triangle ၼႆႉ တင်းမူတ်းတေမီးယူႇသၢမ်မဵဝ်း ယူႇၸွမ်းၵၼ်ၶႃႈၼႃႈ။ ယွၼ်ႉၼၼ် ၼႂ်းသၢမ်ၶေႃႈၼႆႉ ႁဝ်းတေလႆႈႁဵၼ်းႁူႉတင်းသၢမ်ဢၼ်ၶႃႈၼႃႈ။ ၼႂ်းသၢမ်ၶေႃႈၼႆႉ တေလႆႈဝႃႈပဵၼ်ပိုၼ်ႉထၢၼ် ဢၼ်လွင်ႈယႂ်ႇလိူဝ်ပိူၼ်ႈ ၼႂ်းၵၢၼ်ၸႂ်ႉၵွင်ႈထၢႆႇၶႃႈၼႃႈ။ ၼႂ်းသၢမ်ၶေႃႈ ဢၼ်ဝႃႈ exposure triangle ၼၼ်ႉ ပဵၼ်သင်လၢႆလၢႆလႃႇ ပေႃးၼႆ ၼၼ်ႉၵေႃႈတေပဵၼ် f stop ဢမ်ႇၼၼ်ၵေႃႈ aperture ၶႃႈၼႃႈ။ ထႅင်ႈဢၼ်ၼိုင်ႈၵေႃႈ တေပဵၼ် shutter speed ၶႃႈၼႃႈ။ ဢၼ်လိုၼ်းသုတ်းၵေႃႈ တေပဵၼ်လွင်ႈ ISO ၶႃႈၼႃႈ။ ယွၼ်ႉပိူဝ်ႈဝႃႈ ၼႂ်းသၢမ်ၸႃႉ ၸိူဝ်းဝႃႈမႃးၼႆႉ မၼ်းတေပဵၼ်ၸႃႉႁဵတ်းႁႂ်ႈၵွင်ႈထၢႆႇမီးတၢင်းလႅင်းၶိုၼ်ႈမႃး ယဝ်ႉၵေႃႈ ႁဵတ်းပဵၼ်ၶႅပ်းႁၢင်ႈမႃးၼိုင်ႈဢၼ်လႆႈၶႃႈၼႃႈ။ ယွၼ်ႉၼၼ် တွၼ်ႈတႃႇၼႂ်းသၢမ်ၶေႃႈၼႆႉ ၶႃႈတေလၢတ်ႈၵႂႃႇႁူဝ်ႁုပ်ႈၵူၺ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶႃႈယၢမ်ႈႁဵတ်းဢွၵ်ႇမႃးၶႃႈၼႃႈ ဝီႇတီႇဢူဝ်ႇ ဢၼ်လၢတ်ႈလွင်ႈသၢမ်မဵဝ်းၼႆႉၶႃႈၼႃႈ။ ၼႂ်းဝီႇတီႇဢူဝ်ႇၸိူဝ်းၼၼ်ႉ ၶႃႈလၢတ်ႈၼိုင်ႈဝီႇတီႇဢူဝ်ႇၼိုင်ႈမဵဝ်းၶႃႈၼႃႈ။ ဢၼ်ဢွၼ်တၢင်းသုတ်း ဢၼ်ဢမ်ႇႁူႉဢမ်ႇပဵၼ်ၼၼ်ႉၵေႃႈ တေပဵၼ် f stop ဢမ်ႇၼၼ်ၵေႃႈ aperture ၼႆၶႃႈၼႃႈ။ Aperture ၼႆႉ ၶႃႈတေပၼ်တၢင်းႁၼ်ထိုင်ဝႃႈ ႁႂ်ႈႁဵၼ်းႁူႉပဵၼ်ႁူဝ်ၶေႃႈဢၼ်တၢင်းသုတ်း ဢၼ်ထုၵ်ႇလီႁဵၼ်းႁူႉၶႃႈၼႃႈ ၼႂ်းသၢမ်ႁူဝ်ၶေႃႈၼႆႉၶႃႈၼႃႈ။ ယွၼ်ႉပိူဝ်ႈဝႃႈ f stop ၼႆႉ မၼ်းတေယူႇၼႂ်းလဵၼ်းၵွင်ႈထၢႆႇၶႃႈၼႃႈ။ ယွၼ်ႉပိူဝ်ႈဝႃႈ လဵၼ်းၵွင်ႈထၢႆႇၼႆႉ မၼ်းတေၶၢတ်ႇဢွၵ်ႇၵၼ်တင်းတူဝ်ၵွင်ႈထၢႆႇၼၼ်ႉၶႃႈၼႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ လဵၼ်းၵွင်ႈထၢႆႇၼႆႉ မၼ်းတေႁပ်ႉသၢႆႁိူဝ်ႈလႅင်း ဢွၵ်ႇမႃးသႂ်ႇတီႈသႅၼ်ႇသႃႇၵွင်ႈထၢႆႇၼၼ်ႉၶႃႈၼႃႈ။ ယဝ်ႉၵေႃႈ တီႈၼႂ်းလဵၼ်းမၼ်းၼၼ်ႉ မၼ်းတေမီးပႃး f stop ၸွမ်းၼင်ႇဝႃႈမႃးၼၼ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ f stop ၼႆႉ မၼ်းတေပဵၼ်တူဝ်လွင်ႈယႂ်ႇ ပေႃးတေတႅၵ်ႈၼိူင်းမၼ်းၵေႃႈ မၼ်းတေမိူၼ်ၼင်ႇၽၵ်းတူၶႃႈၼႃႈ။ မၼ်းတေပဵၼ်ၽၵ်းတူဢၼ်ပိၵ်ႉဢၼ်ပိုတ်ႇ ယဝ်ႉၵေႃႈ ႁပ်ႉဢဝ်သၢႆႁိူဝ်ႈလႅင်းမႃးၸူးသႅၼ်ႇသႃႇမၼ်းၶႃႈၼႃႈ။ ယွၼ်ႉၼၼ်လႄႈ မၼ်းတေပဵၼ်တူဝ်မၵ်းမၼ်ႈဝႃႈ တေႁဵတ်းႁႂ်ႈသႅၼ်ႇသႃႇမၼ်းႁပ်ႉၾႆးလႆႈမွၵ်ႈၵႃႈႁိုဝ် ၼမ်ႁႃႉ ဢေႇႁႃႉ ၸႃႉၵႂႃႇ ၸိူဝ်းၼၼ်ႉၶႃႈၼႃႈ။ ပေႃးဝႃႈၼမ်ၵေႃႈ f stop မၼ်းတေပိုတ်ႇၵႂၢင်ႈၶႃႈၼႃႈ။ ပေႃးပိုတ်ႇၵႂၢင်ႈၵေႃႈ ၾႆးၵေႃႈတေၶဝ်ႈမႃးၼမ် ယဝ်ႉၵေႃႈ လွင်ႈဝဝ်းလင်မၼ်းဝႃႈ ၸိူဝ်းၼႆႉ မၼ်းၵေႃႈတေႁဵတ်းလႆႈလီၶႃႈၼႃႈ။ ပေႃးဝႃႈႁဝ်းၶႂ်ႈႁႂ်ႈသႅၼ်ႇသႃႇမၼ်းႁပ်ႉၾႆးဢေႇဢိတ်းၼိုင်ႈ ပေႃးၼႆၵေႃႈ သႂ်ႇ f stop မၼ်းၵႅပ်ႈၵႅပ်ႈၶႃႈၼႃႈ။ ႁူးမၼ်းၵေႃႈတေၵႅပ်ႈလူင်း ၾႆးဢၼ်မၼ်းတေလႆႈႁပ်ႉၵေႃႈ တေလႆႈဝႃႈဢေႇလူင်း ယဝ်ႉၵေႃႈ မၼ်းတေလပ်းသိင်ႇလူင်းၶႃႈၼႃႈ။ ယဝ်ႉၵေႃႈ ၶႅပ်းႁၢင်ႈဢၼ်ႁဝ်းတေထၢႆႇၵေႃႈ မၼ်းတေၸႅင်ႈတင်းၶႅပ်းႁၢင်ႈၶႃႈၼႃႈ။ မၼ်းတေမီးလွင်ႈဝဝ်းလင်ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉ f stop ႁဝ်းၶႃႈၼႃႈ။ ပေႃးတေႁုပ်ႈၵႅပ်ႈၼႂ်းႁူဝ်ၶေႃႈဢၼ်တၢင်းသုတ်းၼႆႉၵေႃႈ တေပဵၼ်လွင်ႈ f stop ၶႃႈၼႃႈ။ ပေႃးဝႃႈႁဝ်းၸႂ်ႉ f stop မၼ်းၵႂၢင်ႈၵေႃႈ မၼ်းတေဝဝ်းလင်လႆႈလီ ယဝ်ႉၵေႃႈ တၢင်းလႅင်းၵေႃႈ ႁဝ်းတေလႆႈမႃးပႃးၼၼ်ႉၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းၵႂႃႇၸႂ်ႉ f ၵႅပ်ႈသမ်ႉ လွင်ႈတၢင်းၸႅင်ႈႁဝ်း မၼ်းတေလႆႈမႃးပႃးၶႃႈၼႃႈ။ တၢင်းၸႅင်ႈၼႆႉ ၸႅင်ႈတၢင်းၼႃႈတၢင်းလင်ၶႃႈၼႃႈ။ မၼ်းတေမီးလွင်ႈဝဝ်းလင်ၼၼ်ႉၶႃႈၼႃႈ။ ၵူၺ်းၵႃႈ မၼ်းတေလႆႈဝႃႈလပ်းသိင်ႇလူင်းၶႃႈၼႃႈ။ ယွၼ်ႉၼၼ် ႁဝ်းတေလႆႈၶိုၼ်ႈတၢင်ႇမဵဝ်း ၼင်ႇႁိုဝ်ႁႂ်ႈမၼ်းလႅင်းၼၼ်ႉၶႃႈၼႃႈ။ ယွၼ်ႉၼၼ် ပေႃးဝႃႈပဵၼ်လွင်ႈ f stop ၵေႃႈ တေမီးမွၵ်ႈၵႃႈၼၼ်ႉၶႃႈၼႃႈ။ ယဝ်ႉၵေႃႈ လွင်ႈ f stop ၼႆႉ ၸွမ်းၼင်ႇၶႃႈဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႈ။ ၶႃႈပၼ်တၢင်းႁၼ်ထိုင် ႁႂ်ႈႁဵၼ်းပဵၼ်ႁူဝ်ၶေႃႈဢၼ်တၢင်းသုတ်းၶႃႈၼႃႈ။ ယွၼ်ႉၼၼ် လိင်ႉဝီႇတီႇဢူဝ်ႇတၢင်းတႂ်ႈၼႆႉ ၶႃႈတေဝႆႉပဵၼ် f stop ဢၼ်တၢင်းပိူၼ်ႈၶႃႈၼႃႈ။ ပေႃးဝႃႈဢူၺ်းၵေႃႉၶဝ်တူၺ်း f stop ယဝ်ႉပေႃးၼႆ ဢၼ်တေႃႇမႃးၵေႃႈ တေပဵၼ် speed shutter ၶႃႈၼႃႈ။ ၵမ်းၼႆႉ ပေႃးဝႃႈႁဝ်းမႃးလၢတ်ႈလွင်ႈဢၼ်ပဵၼ် shutter speed ပေႃးၼႆ shutter speed ၼႆႉၵေႃႈ ၶႃႈပၼ်တၢင်းႁၼ်ထိုင် ႁႂ်ႈႁဵၼ်းႁူႉပဵၼ်ၶၼ်ႈတွၼ်ႈထီႉသွင်ၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းတေပဵၼ်ၶၵ်ႉပဵၼ်တွၼ်ႈမႃးၸိူင်ႉၼႆၶႃႈၼႃႈ။ ၶေႃႈၵႂၢမ်းဢၼ်ဝႃႈ shutter ၼႆၼၼ်ႉ မၼ်းတေယူႇတီႈၼႃႈသႅၼ်ႇသႃႇမၼ်းၶႃႈၼႃႈ။ ပေႃးဝႃႈၵွင်ႈထၢႆႇၵူႈလုၵ်ႈ ဢၼ်ပဵၼ်လုၵ်ႈယႂ်ႇဢိတ်းၼိုင်ႈပေႃးၼႆ ပေႃးဝႃႈႁဝ်းပိုတ်ႇသႅၼ်ႇသႃႇမၼ်း ႁဝ်းတေလႆႈႁၼ်ပဵၼ်ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ ၶဝ်တေႁွင်ႉဝႃႈ shutter ၼႆၼၼ်ႉၶႃႈၼႃႈ။ ပေႃးဝႃႈ speed ၼႆၵေႃႈ တေၵဵဝ်ႇၵပ်းလူၺ်ႈလွင်ႈတၢင်းဝႆးၼၼ်ႉၶႃႈၼႃႈ။ ၼၼ်ႉပွင်ႇဝႃႈ တီႈဢၼ်ပိၵ်ႉဢၼ်ပိုတ်ႇၼႆႉ မၼ်းတေလႆႈပိၵ်ႉပိုတ်ႇပိုတ်ႇဝႆးဝႆးၸိူင်ႉၼႆၶႃႈၼႃႈ။ ယွၼ်ႉၼၼ်ၼင်ႇၵဝ်ႇ ပေႃးဝႃႈပဵၼ်လွင်ႈ shutter speed ၼႆႉၵေႃႈ တေမႃးထႅင်ႈသွင်မဵဝ်းမိူၼ်ၵၼ်တင်း f stop မိူဝ်ႈၵႆႈၼၼ်ႉၵူၺ်းၶႃႈၼႃႈ။ ၵူၺ်းၵႃႈ မၼ်းတေၵဵဝ်ႇၵပ်းလူၺ်ႈလွင်ႈတၢင်းဝႆးၶႃႈၼႃႈ။ ၼႂ်း shutter speed ၼႆႉ ပေႃးဝႃႈႁဝ်းၸႂ်ႉဢၼ်ပဵၼ်တူဝ်မၢႆၼပ်ႉလဵၵ်ႉလူင်းပေႃးၼႆ မိူၼ်ၸိူင်ႉၼင်ႇ ႁဝ်းတေလႆႈႁၼ်တႅမ်ႈဝႆႉပဵၼ်တူဝ် 1 ယဝ်ႉၵေႃႈထပ်း ယဝ်ႉၵေႃႈ ပဵၼ်တူဝ်မၢႆၼပ်ႉ ထႅင်ႈတၢင်းလင်ၶႃႈၼႃႇ။ သင်ဝႃႈ ဢၼ်ပဵၼ်ၶိတ်ႇယၢဝ်းယၢဝ်းၼၼ်ႉ ဢမ်ႇမီး ပေႃးၼႆ ၼၼ်ႉပွင်ႇဝႃႈ သပိတ်ႉသျၢတ်ႉတိူဝ်ႇ တႅမ်ႇလူင်းၶႃႈၼႃႇ။ ယွၼ်ႉၼၼ် ပေႃးဝႃႈ သပိတ်ႉသျၢတ်ႉတိူဝ်ႇ တႅမ်ႇလူင်းၵေႃႈ ႁဝ်းတေလႆႈသတိ ၼႂ်းၵၢၼ်ထၢႆႇႁဝ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈ သျၢတ်ႉတိူဝ်ႇသပိတ်ႉမၼ်းတႅမ်ႇ ပေႃးၼႆ တႃႇႁဝ်းတေၵႂႃႇထၢႆႇမဵဝ်းဢၼ်တူင်ႉၼိုင်ဝႆးဝႆးၼၼ်ႉ မၼ်းတေဢမ်ႇႁဵတ်းလႆႈၶႃႈၼႃႇ။ ပဵၼ်သင်ဝႃႈ ႁဝ်းထၢႆႇလႆႈဝႃႈၼႆသေတႃႉ ၶႅပ်းႁၢင်ႈမၼ်းၵေႃႈ တေဝဝ်းၶႃႈၼႃႇ။ ၵူၼ်းဢၼ်ႁဝ်းတေထၢႆႇၼၼ်ႉၵေႃႈ မၼ်းတေဢမ်ႇၸႅင်ႈၶႃႈၼႃႇ၊ မၼ်းတေမီး မူဝ်းသျိၼ်းပလႃး ၸိူင်ႉၼႆၶႃႈၼႃႇ။ ၼင်ႇႁိုဝ် ၵူၼ်းၵေႃႉႁဝ်းတေထၢႆႇၼၼ်ႉ တေၸႅင်ႈၵူႈၵမ်းၼၼ်ႉ ႁဝ်းတေလႆႈၸႂ်ႉ သပိတ်ႉသျၢတ်ႉတိူဝ်ႇ သုင်ဢိတ်းၼိုင်ႈၶႃႈၼႃႇ၊ သုင်လိူဝ်သေ တၢင်းယၢဝ်းလဵၼ်းႁဝ်းၶႃႈၼႃႇ။ ပေႃးဝႃႈႁဝ်းတေလၢတ်ႈႁူဝ်ပွတ်းမၼ်းၵေႃႈ ပေႃးဝႃႈႁဝ်းၸႂ်ႉ သပိတ်ႉသျၢတ်ႉတိူဝ်ႇမၼ်းတႅမ်ႇ ပေႃးၼႆ ႁဝ်းတေလႆႈထၢႆႇမဵဝ်းဢမ်ႇတူင်ႉၼိုင်ၶႃႈၼႃႇ၊ ဢမ်ႇၼၼ်ၵေႃႈ ဢမ်ႇပေႃးသူတူင်ႉၼိုင်ၼၼ်ႉၶႃႈၼႃႇ။ ယွၼ်ႉၼၼ် တၢင်းလႅင်းႁဝ်းၵေႃႈ တေလႆႈမႃးပႃးၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းႁဵတ်းထႅင်ႈလၢႆးၼိုင်ႈ ပေႃးၼႆ သင်ဝႃႈႁဝ်းၸႂ်ႉ သပိတ်ႉသျၢတ်ႉတိူဝ်ႇမၼ်းသုင် ပေႃးၼႆ ႁဝ်းတေၵႂႃႇထၢႆႇမဵဝ်းတူင်ႉၼိုင်ဝႆးဝႆးလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ၼူၵ်ႉမိၼ်ဝႃႈ ၵူၼ်းလႅၼ်ႈဝႃႈ ဢမ်ႇၼၼ်ၵေႃႈ ၵူၼ်းပိတ်ႉမၢၵ်ႇၼင်ႈၸႃႉၵႂႃႇၶႃႈၼႃႇ၊ ဢၼ်မဵဝ်းတူင်ႉၼိုင်ဝႆးဝႆးၼၼ်ႉၶႃႈၼႃႇ။ ပေႃးဝႃႈႁဝ်းၸႂ်ႉ သျၢတ်ႉတိူဝ်ႇသပိတ်ႉမၼ်းသုင် ပေႃးၼႆ ၾႆးမၼ်းၵေႃႈ တေလပ်းသိင်ႇၶႃႈၼႃႇ။ ယွၼ်ႉၼၼ် ဢၼ်ၼႆႉၵေႃႈ တေပဵၼ်လွင်ႈ သျၢတ်ႉတိူဝ်ႇသပိတ်ႉၶႃႈၼႃႇ။ ပေႃးဝႃႈ ဝီႇတီႇဢူဝ်ႇ ဢၼ်ၶႃႈလၢတ်ႈလွင်ႈ သျၢတ်ႉတိူဝ်ႇသပိတ်ႉ တႄႉတႄႉဝႃႈဝႃႈတႄႉ ႁႂ်ႈၵႂႃႇတူၺ်း ၼႂ်းဢၼ်ၶႃႈလၢတ်ႈလွင်ႈ ဢႅပ်ႉသတွပ်ႉၼၼ်ႉၶႃႈၼႃႇ။ ၶႃႈတေဝၢင်းဝႆႉ ဝီႇတီႇဢူဝ်ႇတၢင်းတႂ်ႈ ၼႂ်းဝီႇတီႇဢူဝ်ႇႁူဝ်ၼၼ်ႉၶႃႈၼႃႇ။ ယွၼ်ႉၼၼ် တွၼ်ႈတႃႇ သျၢတ်ႉတိူဝ်ႇသပိတ်ႉ ၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်း ႁူဝ်ၶေႃႈလိုၼ်းသုတ်း ၼႂ်း ဢႅၵ်ႉသပူဝ်းသျႃး ထရၢႆႇဢႅင်ႇၵိူဝ်ႇ ၶႃႈၼႃႇ။ ၼၼ်ႉၵေႃႈပဵၼ် ISO ၶႃႈၼႃႇ။ ISO ၼႆႉ ပေႃးတေႁုပ်ႈၵႅပ်ႈ ပွတ်းပွတ်းၵေႃႈ တေပဵၼ်ၵၢၼ်ၶိုၼ်ႈတၢင်းလႅင်း ၶႅပ်းႁၢင်ႈႁဝ်းၶႃႈၼႃႇ။ ၵူၺ်းၵႃႈ လွင်ႈ ISO ၼႆႉ ၵူၼ်းယိပ်းၵွင်ႈထၢႆႇၶဝ် ၵမ်ႈပႃႈၼမ် တေပၼ်တၢင်းႁၼ်ထိုင်ဝႃႈ ႁႂ်ႈၶိုၼ်ႈ ISO မၼ်း ပဵၼ်ၶၼ်ႈတွၼ်ႈဢၼ်လိုၼ်းသုတ်းၶႃႈၼႃႇ။ ႁဵတ်းႁိုဝ်လႄႈဝႃႈ ပဵၼ်ၶၼ်ႈတွၼ်ႈဢၼ်လိုၼ်းသုတ်းလႃႇ ပေႃးၼႆ ယွၼ်ႉပိူဝ်ႈဝႃႈ ၵၢၼ်ၸႂ်ႉ ISO ၼႆႉ ပေႃးဝႃႈႁဝ်းၶိုၼ်ႈ ISO မၼ်း ပေႃးၼႆ မၼ်းတေတိူဝ်ႉၶိူၵ်ႈ ၶႂႃႇလီႇတီႇ ၶႅပ်းႁၢင်ႈႁဝ်းၶႃႈၼႃႇ။ မၼ်းတေတိူဝ်ႉၶိူၵ်ႈတၢင်းၸႅင်ႈ ၶႅပ်းႁၢင်ႈႁဝ်းၶႃႈၼႃႇ။ ၸိူင်ႉႁိုဝ်လႃႇ ပေႃးၼႆ သင်ဝႃႈႁဝ်းၶိုၼ်ႈ ISO မၼ်း ပေႃးၼႆ ၼွႆႉသ်မၼ်းဝႃႈၸိူင်ႉၼႆ မၼ်းတေမႃးယႃႉၵဝ်း ၼႂ်းၶႅပ်းႁၢင်ႈႁဝ်းၶႃႈၼႃႇ။ သင်ဝႃႈ ၼႂ်းၵွင်ႈထၢႆႇႁဝ်းၼၼ်ႉ ႁဝ်းလူင်း ဢႅပ်ႉသတွပ်ႉမၼ်း ႁႂ်ႈမၼ်းၵႂၢင်ႈ ဢမ်ႇလႆႈထႅင်ႈယဝ်ႉ ဢမ်ႇၼၼ်ၵေႃႈ ႁဝ်းလူင်း သျၢတ်ႉတိူဝ်ႇသပိတ်ႉမၼ်း တႅမ်ႇလိူဝ်ၼႆႉ ဢမ်ႇလႆႈထႅင်ႈယဝ်ႉ ပေႃးၼႆ ႁဝ်းၸင်ႇၵွႆႈၶိုၼ်ႈ ISO မၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈမၼ်းၼမ်ႁႅင်းၼႃႇ ပေႃးၼႆ သီမၼ်းၵေႃႈ တေၸၢင်ႈပိူင်ႈပႃးၶႃႈၼႃႇ။ ပဵၼ်သမ်ႉဝႃႈ ၵႂႃႇမီးလႆႈဝႃႈၼႆသေတႃႉ မၼ်းၵေႃႈ တိုၵ်ႉႁၼ်ၸႅင်ႈလီယူႇၶႃႈၼႃႇ။ ယဝ်ႉၵေႃႈ ဝီႇတီႇဢူဝ်ႇ ၶႃႈလၢတ်ႈလွင်ႈ ISO ၵေႃႈ ၶႃႈဝႆႉၼႂ်းဢၼ်လၢတ်ႈလွင်ႈ သျၢတ်ႉတိူဝ်ႇသပိတ်ႉၼၼ်ႉၶႃႈၼႃႇ။ ပေႃးဝႃႈထွမ်ႇလွင်ႈ ဢမ်ႇၼၼ်ၵေႃႈ တူၺ်းလွင်ႈ သျၢတ်ႉတိူဝ်ႇသပိတ်ႉယဝ်ႉ ဢူၺ်းၵေႃႉၶဝ် တေလႆႈႁၼ်ဝီႇတီႇဢူဝ်ႇ တၢင်းတႂ်ႈမၼ်းၼၼ်ႉၶႃႈၼႃႇ။ ယွၼ်ႉၼၼ် ၵႂႃႇတူၺ်းၼႂ်းၼၼ်ႉၶႃႈၼႃႇ။ သင်ဝႃႈ ဢူၺ်းၵေႃႉၶဝ် ၶႂ်ႈႁဵၼ်းႁူႉၸႅင်ႈလႅင်းလွင်ႈ ISO ၶႃႈၼႃႇ။ ပေႃးဝႃႈလွင်ႈ ISO ၼႆႉၵေႃႈ ထုၵ်ႇလီၶိုၼ်ႈႁႂ်ႈပဵၼ်ၶၼ်ႈတွၼ်ႈဢၼ်လိုၼ်းသုတ်းၶႃႈၼႃႇ။ ယဝ်ႉၵေႃႈ ဢမ်ႇထုၵ်ႇလီၶိုၼ်ႈသုင်ႁႅင်းၼႃႇပူၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေၸၢင်ႈတိူဝ်ႉၶိူၵ်ႈ ၶႂႃႇလီႇတီႇ ၶႅပ်းႁၢင်ႈႁဝ်းၶႃႈၼႃႇ။ ၼႂ်းလွင်ႈဢၼ်ပဵၼ် ဢႅၵ်ႉသပူဝ်းသျႃး ထရၢႆႇဢႅင်ႇၵိူဝ်ႇ ၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။ ၼႂ်းသၢမ်ၶေႃႈၼႆႉ တေပဵၼ်ၶေႃႈဢၼ်လွင်ႈယႂ်ႇလိူဝ်ပိူၼ်ႈ ၼႂ်းၵွင်ႈထၢႆႇၶႃႈၼႃႇ။ တၢင်ႇၸိူဝ်ႉတႄႉ ဢမ်ႇႁူႉၵေႃႈ ဢမ်ႇပဵၼ်သင်ၵႃႈႁိုဝ်ၶႃႈၼႃႇ။ ပေႃးဝႃႈ ႁဝ်းတေတိူဝ်ႉၼဵၼ်မၼ်းတႄႉတႄႉ ၼႂ်းၵၢၼ်ယိပ်းၵွင်ႈထၢႆႇၵေႃႈ ၼၼ်ႉၵေႃႈ တေပဵၼ်သၢမ်ၸႃႉ ၸိူဝ်းဝႃႈမႃးၼႆႉၶႃႈၼႃႇ။ ဢူၺ်းၵေႃႉၶဝ် ၸႂ်ႉၵွင်ႈထၢႆႇၸႃႉလႂ်ဝႃႈ ၸႃႉၼႆႉ ထုၵ်ႇလီႁူႉဝႆႉ ႁႂ်ႈပဵၼ်ပိုၼ်ႉထၢၼ်လီလီငၢမ်းငၢမ်းၶႃႈၼႃႇ။ တွၼ်ႈတႃႇသၢမ်ၶေႃႈ ဢၼ်တၢင်းသုတ်းတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းထႅင်ႈသွင်ၶေႃႈ ဢၼ်တေၸၢင်ႈတိူဝ်ႉၶိူၵ်ႈ သၢမ်ၶေႃႈဢၼ်ဝႃႈမႃးၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်း ထႅင်ႈသွင်ၶေႃႈ ဢၼ်ၶႃႈထႅမ်မႃးပႃးၶႃႈၼႃႇ။ ထႅင်ႈသွင်ၶေႃႈၼႆႉ ၶႃႈတေလၢတ်ႈႁူဝ်ပွတ်းဝႆႉၵွၼ်ႇၶႃႈၼႃႇ။ ပေႃးဝႃႈတေလၢတ်ႈႁူဝ်ယွႆႈၼႆၵေႃႈ ဝီႇတီႇဢူဝ်ႇမၼ်းတေယၢဝ်းၶႃႈၼႃႇ။ ၼႂ်းသွင်ၶေႃႈ ဢၼ်ၶႃႈတေလၢတ်ႈၵွၼ်ႇၼႆႉ ၶေႃႈထီႉၼိုင်ႈ တေပဵၼ် ဢႅၵ်ႉသပူဝ်းသျႃး ၶႃႈၼႃႇ။ ၶေႃႈထီႉသွင်ၵေႃႈ တေပဵၼ် မီႇတရိင်းမူတ်ႉ ၼႆၶႃႈၼႃႇ။ ပေႃးတၢင်းထႆးၵေႃႈ တေႁွင်ႉဝႃႈ မူတ်ႉဝတ်းသႅင် ၼႆၶႃႈၼႃႇ။ တၢင်းတႆးတႄႉၵေႃႈ တေပဵၼ်လွင်ႈတုမ်ႇတႅၵ်ႈၼိူင်းတၢင်းလႅင်း ၼႆၶႃႈယဝ်ႉၼေႃႈ။ တေပဵၼ်မွၵ်ႈၵႃႈၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ သွင်ၶေႃႈၼႆႉ ၶႂ်ႈဝႃႈႁူႉၵေႃႈလႆႈ ဢမ်ႇႁူႉၵေႃႈလႆႈဝႃႈ ပဵၼ်ဢိတ်းဢွတ်းၶႃႈၼႃႇ။ ၶႂ်ႈဝႃႈၼႆၵေႃႈလႆႈၶႃႈၼႃႇ။ ၵူၼ်းၵမ်ႈၼမ် ပေႃးဝႃႈၵႂႃႇႁဵၼ်းၵွင်ႈထၢႆႇတႄႉတႄႉဝႃႈဝႃႈ ပေႃးၼႆ ၶဝ်တေလၢတ်ႈႁႃႈၶေႃႈၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဵၼ်းႁူႉၵူၺ်း ပေႃးၼႆ ၵူၼ်းၵမ်ႈပႃႈၼမ် တေႁူႉသၢမ်ၶေႃႈ ၸိူဝ်းဝႃႈမႃးမိူဝ်ႈၵႆႈၼၼ်ႉၵူၺ်းၶႃႈၼႃႇ။ ယွၼ်ႉၼၼ် ႁဝ်းဢွၼ်ၵၼ်ၵႂႃႇတူၺ်း ဢၼ်ပဵၼ်ၶေႃႈၵႂၢမ်းဢၼ်ဝႃႈ ဢႅၵ်ႉသပူဝ်းသျႃး ၼႆၶႃႈၼႃႇ။ ပေႃးပဵၼ် ဢႅၵ်ႉသပူဝ်းသျႃး ၼႆ ပေႃးတေႁႂ်ႈလၢတ်ႈၼႂ်းဝူင်းၵၢၼ်ၵူၼ်းၸႂ်ႉၵွင်ႈထၢႆႇၶဝ် ပေႃးၼႆ တၢင်းလႅင်းၶႅပ်းႁၢင်ႈၼႆႉ ၶဝ်တေၼပ်ႉပဵၼ် သတွပ်ႉ ၶႃႈၼႃႇ။ ပေႃးဝႃႈၶိုၼ်ႈၼႆၵေႃႈ ၶဝ်တေၼပ်ႉပဵၼ် 1 သတွပ်ႉ 2 သတွပ်ႉ 3 သတွပ်ႉ ၸႃႉၵႂႃႇၶႃႈၼႃႇ။ မၼ်းတေပိူင်ႈၵၼ်တၢင်းဢၼ်ႁဝ်းၸႂ်ႉ။ ဢႅၵ်ႉသ်ပူဝ်းသျႃးၼႆႉ တေပဵၼ်လွင်ႈတၢင်းလႅင်းမၼ်းၶႃႈၼႃႇ။ ပေႃးဝႃႈပဵၼ်ၼႂ်းမူတ်ႉမႅၼ်ႇၼူဝ်ႇ ပေႃးၼႆ ႁဝ်းတေလႆႈၸႂ်ႉ ISO ပဵၼ်ဢေႃႇတူဝ်ႇၶႃႈၼႃႇ ႁဝ်းၸင်ႇၵွႆႈၸႂ်ႉလႆႈ။ ယဝ်ႉၵေႃႈ ၼႂ်း APS ဝႃႈၸိူင်ႉၼႆ ႁဝ်းၸႂ်ႉလႆႈမူတ်းၶႃႈၼႃႇ။ ႁဵတ်းသင်လႄႈ ၶႃႈဢဝ်လွင်ႈၼႆႉမႃးလၢတ်ႈလႃႇ ပေႃးၼႆ ယွၼ်ႉပိူဝ်ႈဝႃႈ ၵူၼ်းၸႂ်ႉၵွင်ႈထၢႆႇတႄႉတႄႉၶဝ် ပေႃးၼႆ ၶဝ်တေၵႂႃႇၸႂ်ႉတုမ်ႇဢႅမ်ႇ ၵမ်ႈပႃႈၼမ်ၶႃႈၼႃႇ။ တုမ်ႇဢႅမ်ႇၼႆႉ ၶဝ်တေဢမ်ႇပေႃးသူႈၶိုၼ်ႈ ISO ၼိုင်ႈပွၵ်ႈၼိုင်ႈၵမ်းၶႃႈၼႃႇ။ ၵူၺ်းၵႃႈ ၶဝ်တေတင်ႈဝႆႉပဵၼ် ISO ပဵၼ်ဢေႃႇတူဝ်ႇ ယဝ်ႉၵေႃႈ ၵႂႃႇၶိုၼ်ႈဢၼ်ပဵၼ် ဢႅၵ်ႉသ်ပူဝ်းသျႃး ႁင်းၵူၺ်းၶႃႈၼႃႇ။ မၼ်းတေတႅမ်ႈဝႆႉ 1 2 3 ၵႂႃႇတၢင်းမၢႆလေႃးၶႃႈၼႃႇ။ ယဝ်ႉၵေႃႈ 1 2 3 ၵႂႃႇတၢင်းမၢႆလူပ်းၶႃႈၼႃႇ။ ပေႃးဝႃႈႁဝ်းၶႂ်ႈႁႂ်ႈမၼ်းလပ်းသိင်ႇလူင်းၵေႃႈ ႁဝ်းပၼ်ႇၵႂႃႇတၢင်းမၢႆလူပ်းၶႃႈၼႃႇ။ ပေႃးဝႃႈႁဝ်းၶႂ်ႈႁႂ်ႈမၼ်းလႅင်းၵေႃႈ ႁဝ်းပၼ်ႇၶိုၼ်ႈၵႂႃႇတၢင်းမၢႆလေႃး။ ယွၼ်ႉၼၼ် မၼ်းတေငၢႆႈၼႂ်းၵၢၼ်ၸႂ်ႉႁဝ်းၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်လွင်ႈ ဢႅၵ်ႉသ်ပူဝ်းသျႃး ၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်း ႁူဝ်ပွတ်းဢၼ်ပဵၼ်လွင်ႈ မီႇတရိင်းမူတ်ႉ ဢမ်ႇၼၼ်ၵေႃႈ တုမ်ႇတႅၵ်ႈၼိူင်းတၢင်းလႅင်းၶႃႈၼႃႇ။ တုမ်ႇတႅၵ်ႈၼိူင်းတၢင်းလႅင်းၼႆႉ တၢင်းထႆးၶဝ်တေႁွင်ႉဝႃႈ မူတ်ႉဝတ်းသႅင်ၼႆၶႃႈၼႃႇ။ ပေႃးဝႃႈႁဝ်းၶႂ်ႈႁႂ်ႈတီႈၼိုင်ႈလႄႈတီႈၼိုင်ႈလႅင်းၼၼ်ႉ ယဝ်ႉၵေႃႈ ထႅင်ႈတီႈၼိုင်ႈဢၼ်ႁဝ်းဢမ်ႇလိူၵ်ႈၼၼ်ႉ ၶႂ်ႈႁႂ်ႈမၼ်းလပ်းသိင်ႇ ပေႃးၼႆ ႁဝ်းၵႂႃႇၸႂ်ႉတုမ်ႇၸိူဝ်းၼႆႉလႆႈၶႃႈၼႃႇ။ ၼႂ်းသူဝ်ႇၼီႇၼႆႉ တေမီးယူႇႁႃႈတုမ်ႇၶႃႈၼႃႇ တင်းမူတ်း။ တုမ်ႇထီႉၼိုင်ႈ တေပဵၼ်တုမ်ႇမၢဝ်ႇတီႇၼႆၶႃႈၼႃႇ။ မၢဝ်ႇတီႇၼႆႉ ၵွင်ႈထၢႆႇမၼ်းတေၼပ်ႉၸွမ်းၵၼ်မူတ်းၶႃႈၼႃႇ။ မီးဢၼ်ႁဝ်းထၢႆႇ ယဝ်ႉၵေႃႈ ပႅၵ်ႉၵရဝ်ႇဝႃႈ ၾေႃးၵရဝ်ႇဝႃႈ ၸိူဝ်းၼႆႉ မၼ်းတေၼပ်ႉလေႃးၵၼ်မူတ်းၶႃႈၼႃႇ။ မၼ်းတေငၢႆႈ ႁဝ်းဢမ်ႇတၢပ်ႈလူဝ်ႇၵႂႃႇတဵၵ်းသင်။ ယဝ်ႉၵေႃႈ တုမ်ႇထီႉသွင်ၵေႃႈ တေပဵၼ် သႅၼ်ႇတိူဝ်ႇၶႃႈၼႃႇ။ သႅၼ်ႇတိူဝ်ႇၵေႃႈ တေပဵၼ်ၼႂ်းၵၢင်မၼ်းၵူၺ်းၶႃႈၼႃႇ။ သင်ဝႃႈ မီးဢၼ်ႁဝ်းထၢႆႇၼၼ်ႉ မၼ်းဢမ်ႇယူႇၼႂ်းၵၢင် ပေႃးၼႆ တၢင်ႇၸိူဝ်းၵေႃႈ မၼ်းတေလႆႈဝႃႈ လပ်းသိင်ႇလူင်းဢိတ်းၼိုင်ႈၼၼ်ႉၶႃႈၼႃႇ။ ပေႃးတေႁႂ်ႈလၢတ်ႈသိုဝ်ႈသိုဝ်ႈၵေႃႈ မၼ်းတေၵႂႃႇလႅင်းၼႂ်းၵၢင် မီးဢၼ်ႁဝ်းထၢႆႇၼၼ်ႉၵူၺ်းၶႃႈၼႃႇ။ ယဝ်ႉၵေႃႈ ၶေႃႈထီႉသၢမ်ၵေႃႈ တေပဵၼ် သပွတ်ႉၼႆၶႃႈၼႃႇ။ ပေႃးပဵၼ် သပွတ်ႉၼႆၵေႃႈ တေပဵၼ်တီႈဢၼ်ပဵၼ်တုမ်ႇတုမ်ႇၵူၺ်းၶႃႈၼႃႇ။ သင်ဝႃႈႁဝ်းဢဝ်တုမ်ႇတုမ်ႇၼၼ်ႉ ၵႂႃႇဝႆႉတီႈလႂ်ၵေႃႈ တီႈဢၼ်ႁဝ်းဝႆႉတုမ်ႇၼၼ်ႉၵူၺ်း မၼ်းတေလႅင်းၶႃႈၼႃႇ။ ယဝ်ႉၵေႃႈ ဢၼ်ထီႉသီႇၵေႃႈ တေပဵၼ် ဢႅဝ်ႇဝရဵတ်ႉၼႆၶႃႈၼႃႇ။ ဢႅဝ်ႇဝရဵတ်ႉၼႆႉ မၼ်းတေၶႂ်ႈဝႃႈ တၢင်းၶႅပ်းႁၢင်ႈၵေႃႈ ဝႃႈလႆႈၶႃႈၼႃႇ။ ယဝ်ႉၵေႃႈ ၶေႃႈထီႉႁႃႈၵေႃႈ တေပဵၼ် ႁၢႆႉလၢႆႉၶႃႈၼႃႇ။ ႁၢႆႉလၢႆႉၵေႃႈ တေပဵၼ်တီႈလႅင်းမၼ်းၶႃႈၼႃႇ။ ၵွင်ႈထၢႆႇမၼ်းတေၵႂႃႇၾူဝ်းၵတ်ႉ မၼ်းတေၵႂႃႇၸပ်းဢဝ်တီႈလႅင်းလိူဝ်ပိူၼ်ႈ ၼႂ်းၶႅပ်းႁၢင်ႈၼၼ်ႉၵူၺ်းၶႃႈၼႃႇ။ ယွၼ်ႉၼၼ်လႄႈ ၶႅပ်းႁၢင်ႈမၼ်းတေၸၢင်ႈလပ်းသိင်ႇၶႃႈၼႃႇ ပေႃးၸႂ်ႉတုမ်ႇၼၼ်ႉ။ ၸႃႉ မီႇတရိင်းမူတ်ႉ ဢမ်ႇၼၼ်ၵေႃႈ တုမ်ႇတႅၵ်ႈၼိူင်းတၢင်းလႅင်းၵေႃႈ တေမီးမွၵ်ႈႁႃႈမဵဝ်းၼႆၶႃႈၼႃႇ။ တွၼ်ႈတႃႇၼႂ်းဝီႇတီႇဢူဝ်ႇၼႆႉ ၼႂ်းၵၢၼ်ၽိုၵ်းႁဵၼ်းႁူႉလွင်ႈၵွင်ႈထၢႆႇ ၼႂ်းတွၼ်ႈထီႉသၢမ်ၼႆႉ ၸွမ်းၼင်ႇဢၼ်ၶႃႈၶႂ်ႈလၢတ်ႈတႄႉ တေမီးႁႃႈၶေႃႈ ၸွမ်းၼင်ႇဝႃႈမႃးၼၼ်ႉၶႃႈၼႃႇ။ ၼႂ်းသၢမ်ၶေႃႈဢၼ်ၶႃႈဝႃႈမႃးမိူဝ်ႈတၢင်းၼၼ်ႉ ဢူၺ်းၵေႃႉၶဝ်ဢမ်ႇႁူႉဢမ်ႇပဵၼ် ထုၵ်ႇလႆႈၵႂႃႇႁဵၼ်းႁူႉၵွၼ်ႇၶႃႈၼႃႇ။ ၸဝ်ႈၵၢမ်ႇပႆႇၵႂႃႇႁဵၼ်းႁူႉလွင်ႈသွင်ၶေႃႈပႃႈလိုၼ်းၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ သၢမ်ၶေႃႈၼၼ်ႉ တေပဵၼ်ဢၼ်လွင်ႈယႂ်ႇတႄႉတႄႉဝႃႈဝႃႈ ၼႂ်းၵၢၼ်ၸႂ်ႉၵွင်ႈထၢႆႇၼုင်ႈလုၵ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵွင်ႈထၢႆႇၶူႈလုၵ်ႈၼႆႉ တေမီးၸိူင်ႉၼၼ်ၶႃႈၼႃႇ။ ထႅင်ႈသွင်ၶေႃႈၼႆႉ ၶႃႈတေၵႂႃႇႁဵတ်းထႅင်ႈဝီႇတီႇဢူဝ်ႇ ဢၼ်ယွႆႈမၼ်းထႅင်ႈၵမ်းၼိုင်ႈၶႃႈၼႃႇ။ ၼင်ႇႁိုဝ် တေႁူႉလၢႆးၸႂ်ႉမၼ်းတႄႉတႄႉဝႃႈဝႃႈၶႃႈၼႃႇ။ တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။